ဝၼ်းမိူဝ်ႈၼႆႉၼႆႉၵေႃႈ မႅၼ်ႈသႂ်ႇဝၼ်းၽတ်း လိူၼ်ထူၼ်ႈ 1 ပီ 2020 ဝၼ်းထီႉ 23 ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈမႃးထွမ်ႇၵႂၢမ်းပုင်ႇတႆးလီထွမ်ႇတွၼ်ႈ 5 ႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၸဝ်ႈတေသႂ်ႇႁူဝ်ၶေႃႈမၼ်းဝႃႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းမၢင်ၵေႃႉၼႆႉ ပဵၼ်သင်လႄႈ ဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးၵႃႈၶၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းႁိုဝ် ဢမ်ႇဝႃႈသတ်းႁိုဝ် ဢမ်ႇဝႃႈမူ မႃ ၵႃ ၵႆႇ ၵူဝ်း ၵႂၢႆး ၸၢင်ႉ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ၵေႃႈမီးၵႃႈၶၼ်မိူၼ်ႁဝ်းၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပိူၼ်ႈမႃးယွၼ်းသိုဝ်ႉမၢၵ်ႇတႃ မၢၵ်ႇတႃတၵ်ႉၵႃႇၶဝ်ၵၼ်ၼႃႇၶႃႈ။ မိူၼ်ၸိူင်ႉဝႃႈ ပေႃးပိူၼ်ႈမႃးယွၼ်းသိုဝ်ႉ 2 လၢၼ်ႉ ၸင်ႇတေၶၢႆၼႃႇၶႃႈ၊ ဢမ်ႇၶၢႆၼႆ။ ဢေႃႈၶႃႈ သမ်ႉႁဵတ်းႁိုဝ်ဝူၼ်ႉဝႃႈ တူဝ်ႁဝ်းဢမ်ႇမီးၵႃႈၶၼ်ၵၼ်လႃႇ။ ပေႃးပိူၼ်ႈမႃးယွၼ်းသိုဝ်ႉမၢၵ်ႇတႃ 2 လၢၼ်ႉၼႆ တမ်းဢမ်ႇၶၢႆၸိူင်ႉႁိုဝ်။ သမ်ႉႁဵတ်းႁိုဝ်ဝူၼ်ႉၵၼ်လႃႇဝႃႈ တူဝ်ႁဝ်းဢမ်ႇမီးၵႃႈၶၼ်။ ပေႃးပိူၼ်ႈမႃးယွၼ်းသိုဝ်ႉၶႃႈထႅင်ႈ 5 လၢၼ်ႉၼႆၶႃႈ သမ်ႉၸင်ႇတေၶၢႆၶႃႈ၊ ဢမ်ႇၶၢႆၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ပဵၼ်သင်လႄႈဝူၼ်ႉဝႃႈ တူဝ်ႁဝ်းဢမ်ႇမီးၵႃႈၶၼ်ၼႆၶႃႈၼေႃႈ။ တီႈၸိၵ်းႁူဝ်ထိုင်ပၢႆတိၼ်ၼႆႉ မီးၵႃႈၶၼ်ၵူႈမဵဝ်းၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းၼႆႉ မီးၵႃႈၶၼ်ၵူႈ ၸွမ်းၼိူဝ်ႉၼင် ၸွမ်းၼႃႈ ၸွမ်းတႃ ၸွမ်းတူဝ်ၼႆႉ မီးၵႃႈၶၼ်ၼႆၶႃႈၼေႃႈ။